လူင် 84,000 ၼႆႉ မၼ်းၸဝ်ႈပႆႇပဵင်းပေႃးၵၢင်ၸႂ်လႄႈ မၼ်းၸဝ်ႈၶႂ်ႈလႆႈၼိပ်ႉပၢၼ်ႇ ၶႂ်ႈသၢမ်ႇမိူင်းတႃႇဝတိင်ႇသႃႇၼႆ။ ဢေႃႈ ဢၵျွင်းဝႃႈ မၼ်းၸဝ်ႈၼႆႉ ၽိတ်ႉထပႃႇရမီႇမႃး ပီယၢဝ်းၶၢဝ်းႁိုင်သေ ၵမ်းၼႆႉ မၼ်းၸဝ်ႈလိုမ်းမဵဝ်းၼိုင်ႈဢေႃႈ၊ လိုမ်းမဵဝ်းၼိုင်ႈဢေႃႈၼႆ။ ပေႃးႁဝ်းၸဝ်ႈၶုၼ်ဢိၼ်း ဢမ်ႇမႃးမွၵ်ႇလၢတ်ႈၼႄမၼ်းၸဝ်ႈ မၼ်းလူႇၶၼ်ႇထႃႇတူဝ်မၼ်းၼႆႉတႄႉ မၼ်းပႆႇလႆႈ တၢင်းလူႇပႆႇတဵမ်ထူၼ်ႈလူး၊ တၢင်းလူႇၸဝ်ႈပႆႇတဵမ်ထူၼ်ႈၼႆႉ ၸဝ်ႈလိုမ်းယဝ်ႉႁႃႉ။ တၢင်းလူႇၸဝ်ႈၼႆႉ ၵိုတ်းမဵဝ်းၼိုင်ႈဢေႃႈ။ ၵိုတ်းသင်လႃႇၼႆ ၸဝ်ႈပႆႇလႆႈ ၶၢမ်ႇသၢင်ႇလွင်း ဢဝ်လုၵ်ႈလၢင်းၵၢင်တဝ်ႈ ပေႃႈမႄႈၵူၼ်းမိူင်းလႄႈသင် ဢမ်ႇၼၼ်လႄႈ လုၵ်ႈလၢင်းၵၢင်တဝ်ႈ ၸဝ်ႈႁဝ်းၼႆႉ ဢဝ်ၶဝ်ႈထမ်းသႃႇသၼႃႇ ႁဵတ်းပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ၶဝ်ႈထမ်းသႃႇသၼႃႇသေ ၸဝ်ႈၸင်ႇတဵမ်ထူၼ်ႈဢေႃႈ။ တၢင်းလူႇၸဝ်ႈၼႆႉ ပႆႇတဵမ်ထူၼ်ႈ ၸဝ်ႈဢဵၼ်းၶႂ်ႈမူၼ်ႈၼိပ်ႉပၢၼ်ႇလႆႈ ပႆႇထိုင်လႂ် ၸဝ်ႈၶုၼ်ဢိၼ်း ႁဝ်းတေမိူဝ်းယဝ်ႉၼႃႇ။ ႁၢင်ႈၼႆႉ ၵူႈၵေႃႉၼႆႉဝႆႉ တၢင်းလူႇပႆႇတဵမ်ထူၼ်ႈ ႁၢမ်ႈၶႂ်ႈမူၼ်ႈမိူင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ဢၼ်ၵဝ်တေလူႇတူဝ်လူႇၸႂ် လူႇၼိူဝ်ႉလူႇလိူတ်ႈၵဝ်ၼႆႉ ဢၵျွင်းဢဝ်ၶႂ်ႈၵူမ်ႈမႆႈၵွင်ၶိုၼ်း ယွၼ်ႉပိူဝ်ႈသင်ၼႆ တၢင်းလူႇၵဝ်ၼႆႉ မီးထႅင်ႈမဵဝ်း လူဝ်ႇလႆႈဢဝ်လုၵ်ႈလၢင်းၵၢင်တဝ်ႈပိူၼ်ႈ ၶဝ်ႈထမ်းသႃႇသၼႃႇလႄႈသင် ဢမ်ႇၼၼ် ၼိူဝ်ႉလိူတ်ႈၸဝ်ႈၵဝ်ႇ ဢဝ်ၶဝ်ႈထမ်းသႃႇသၼႃႇ ႁဵတ်းတပႄးၽြႃးၸဝ်ႈလႄႈသင် လႄႈ ၸွင်ႇတေလႆႈတဵမ်ထူၼ်ႈယဝ်ႉ။ တီႈၼႆႈၵေႃႈ ၵဝ်ပႆႇမိူဝ်း ၵေႃႈလႆႈယူႇၼႂ်းသူၼ်မွၵ်ႇၼႆႉႁေလႄႈ ၶဝ်ဝႃႈ ၽြႃးပၢင်ႇမိူင်းလႅင်း ၸိူင်ႉၼင်ႇၶဝ်လႄႈ ၵူၼ်းမိူင်းၶိုၼ်းမႃးတူၺ်းၵႂႃႇဝူၼ်ႉၼႆတႄႉ ၵဝ်ၵေႃႈမွၵ်ႇလၢတ်ႈၼႄၶဝ်ၵႂႃႇ။